ႁႄႇလူဝ်ႇ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးၶဝ်တင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၼႆၶႃႈၼႃႇ။ မိူဝ်ႈၼႆႉၵေႃႈ ၶႃႈလႆႈၶိုၼ်းမႃး ထုၵ်ႇၼႄၽႄပၼ် သွင်တူဝ် တွၼ်ႈတႃႇဝၼ်းထီႉ 6 9 လိူၼ် 2022 ၼႆၶႃႈဢေႃႈ။ ဢေႃႈၶႃႈ ဢၼ်တီႈပူၼ်ႉမႃး ဝၼ်းထီႉ 5 9 လိူၼ် 2022 ၼၼ်ႉၼႆႉ ႁဝ်းၵေႃႈလႆႈဝႃႈ ဢိုပ်းၵႂႃႇယူႇၼႆၶႃႈၼႃႇ။ ဢေႃႈၶႃႈ ၵၢင်ၼႂ်ႁဝ်းၺႃးတူဝ်ၵီးၶႃႈ ၺႃးတူဝ်ၵီး ၵၢင်ၶမ်ႈၼႆႉၼႆႉ ႁဝ်းဢမ်ႇၺႃးသင်ၵၼ်ၼႃႇ ႁဝ်းၺႃးတူဝ် 5 ဝၼ်းၶျဵင်း တီႈၼႂ်း ဢၼ်တၢင်ႇၼႂ်းၶွင်ႇယူႇထုပ်ႉမၢၼ်ႈၵူၺ်း ၵူၺ်းၵႃႈ ၼႂ်းၶွင်ႇယူႇထုပ်ႉတႆးၵေႃႈ မိူဝ်ႈဝႃးတႄႉၵေႃႈ ၶဝ်တၢင်ႇသႂ်ႇၵႂႃႇပႃးယူႇၼႆၶႃႈၼႃႇ။ ယဝ်ႉၵေႃႈၼႆ တီႈၼႂ်းၼႆႉတႄႉၵေႃႈၼႆ တေမီးဝႆႉတူဝ် 0 ယဝ်ႉၵေႃႈတူဝ် 87 လႄႈ တူဝ် 5 ပရဵၵ်ႉ ၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶိုၼ်းမႃးတူၺ်းၵႂႃႇတီႈၼႂ်းၼႆႉ ဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ ပႆႇလိုမ်းတိတ်းတၢမ်း သပ်ႉသၶရၢႆႉ လႄႈၼႆၶႃႈၼေႃႈ။ လၢႆႉ သျႄး ပၼ်ၼမ်ၼမ်ၼႆၶႃႈၼေႃႈ။ ဢေႃႈၶႃႈ ၶွင်ႇယူႇထုပ်ႉၶဝ် ၸၢႆးဢူႈၵူႈပၢႆးပၢႆး ယိၼ်းလီႁပ်ႉတွၼ်ႈ ၽူႈသူၼ်ၸႂ်သွင်တူဝ်ႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၵႃႈၼႆႉ တေၼႄဝႆႉဝႃႈ ဢမႃးၶၢမ်ႇတူဝ် 3 ၼႆၶႃႈၼႃႇ။ မိူၼ်ၼင်ႇ 35 31 34 32 ပုတ်းဢမ်ႇပူၼ်ႉတူဝ် 4 ၶႃႈ 41 47 42 49 ၼႆၶႃႈၼေႃႈ။ ဢၼ်တီႈလႆႈလဵၼ်ႈတူဝ်ယဝ်ႉၶႃႈ 01 23 0 ယဝ်ႉ ၵိုတ်းသႅင် 21 23 တူဝ်လဵင်ႉၶိုၵ်ႉၶႃႈ 86 57 12 လႄႈ တူဝ်ပရဵၵ်ႉၶႅမ်ႉသုတ်း 0 ၶႃႈ။ မိူၼ်ၼင်ႇ 19 46 73 80 82 ၼႆၶႃႈၼႃႇ။ ၼိုင်ႈတူဝ်ၼႃႈၶႃႈ 18 16 17 15 လႄႈ ပႅတ်ႇတူဝ်ၼႃႈ ဢွၵ်ႇၵႂႃႇ 78 ၼႆၶႃႈၼႃႇ။ ၸၼ်ဢၢင်ႇၵၢၼ်းတေမႃးတူဝ် 4 လႄႈ 2 ၼႆၶႃႈ။ တူဝ်တီႈၸႂ်ႉၵမ်းသမ်ႉၼႆ 65 29 30 ၼႆၶႃႈၼႃႇ။ 49 6 ၼႆႉပဵၼ်တူဝ်ၼႃႈၶႃႈ လဵၼ်ႈသၢမ်ပွၵ်ႈၼႆၶႃႈၼႃႇ။ 815 ၼႆႉပဵၼ်ပရဵၵ်ႉၶႃႈ တီႈသုတ်းလဵၼ်ႈသွင်ပွၵ်ႈၼႆၶႃႈ။ ၸႃႇတေႁႂ်ႈသွၵ်ႈၸႃႇၼႆ တေမီးတူဝ် 2 လႄႈ တူဝ် 8 ဝၼ်းၶျဵင်းၼႆၶႃႈၼႃႇ။ တူဝ်ၵဵဝ်ႇသုတ်းၶႃႈ 02 98 70 လႄႈ သင်မႃးတူဝ်ၵပ်းၸိုင် 00 44 သေ ယဝ်ႉၵေႃႈၼႆ ႁၢင်ႈလႅတ်ႇသမ်ႉပဵၼ် 26 လႄႈ တူဝ်လဵင်ႉသမ်ႉတေပဵၼ် 97 သေဢမ်ႇၵႃး ႁၢင်ႈမုၵ်ႉၵုမ်သမ်ႉပဵၼ် 21 လႄႈၼႆၶႃႈၼေႃႈ။ တတ်းႁူသမ်ႉတေပဵၼ် 69 39 ၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶိုၼ်းမႃးတူၺ်းၵႂႃႇတီႈၼႂ်းၶၵ်ႉတွၼ်ႈၵီးယဝ်ႉၶႃႈ။ တွၼ်ႈတႃႇဝၼ်းထီႉ 6 9 လိူၼ် 2022 ၼႆၶႃႈၼႃႇ။ လႆႈဝႃႈ ဢမ်ႇဢိုပ်းၼင်ႇၵဝ်ႇၼႆၶႃႈၼႃႇ။ သၢမ်ဢိုပ်းၼႆၶႃႈ ၼိုင်ႈ သွင် ၼိုင်ႈ ၼႆၶႃႈၼႃႇ။ ဢေႃႈၶႃႈ ဢၼ်တီႈတေမႃးဝၼ်းထီႉ 6 9 လိူၼ် 2022 ၼႆႉတႄႉၵေႃႈၼႆႉ တေဢိုပ်းႁႃႉ ဢမ်ႇဢိုပ်းႁႃႉၼႆၵေႃႈ ႁဝ်းၵေႃႈပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈၼႃႇ။ တူဝ်ၵီးယဝ်ႉၶႃႈ တွၼ်ႈတႃႇဝၼ်းထီႉတေမႃးၼႆႉၼႆႉ တေမီးဝႆႉပၼ်ႁဝ်းၶႃႈ တူဝ် 831 ၼႆၶႃႈၼေႃႈ။ ဢေႃႈၶႃႈ တူဝ်ၵီးယဝ်ႉၶႃႈ ဝၼ်းထီႉတေမႃးၼႆႉၼႆႉ တေမီးဝႆႉပၼ်ႁဝ်းၶႃႈ 831 ၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ပႆႇလိုမ်းၼႆၶႃႈၼႃႇ ပႆႇလိုမ်းၼႆၶႃႈၼေႃႈ။ တူဝ်ပွတ်းႁဝ်းၶႃႈ ဝၼ်းထီႉပူၼ်ႉမႃးတႄႉၵေႃႈ လႆႈဝႃႈဢိုပ်းယဝ်ႉၼႆၶႃႈၼႃႇ။ ဢေႃႈၶႃႈ ဝၼ်းထီႉတေႁူဝ်ငဝ်ႈမၼ်းၼႆႉတႄႉၵေႃႈ တိုၼ်းပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ။ မၢင်ပွတ်းၵေႃႈ ၺႃးတင်းသွင်တူဝ်ၶႃႈ မၢင်ပွတ်းၵေႃႈ ဢမ်ႇၺႃးသေတူဝ်ၼႆၶႃႈၼေႃႈ။ ဝၼ်းထီႉမၢႆ 2 တႄႉၵေႃႈၼႆႉ ပဵၼ်ဝၼ်းထီႉမူၼ်ႉမႄးယဝ်ႉလႄႈၼႆၵေႃႈၼႆႉ ဢမ်ႇဝႃႈလႆႈၶႃႈ။ ၶႂ်ႈမႅၼ်ႈၵေႃႈတေမႅၼ်ႈ ၶႂ်ႈၽိတ်းၵေႃႈတေၽိတ်းၶႃႈဢေႃႈ။ ဢူဝ်ႇၶေႇ မီးသွင်ဢၼ်ၵူၺ်း ၽိတ်းလႄႈထုၵ်ႇၼႆၵူၺ်းၶႃႈၼေႃႈ။ ဢေႃႈၶႃႈ တူဝ်ပွတ်းႁဝ်းၶႃႈ ဢၼ်ၼမ်တွၼ်ႈၵၢတ်ႈၼႆၶႃႈၼေႃႈ။ တူဝ်ၼႆႉ တႃႇပႃႇတီႇၶႃႈ တေမီးဝႆႉတူဝ် 7 လႄႈ တူဝ် 5 ၼႆၶႃႈၼေႃႈ။ ႁႂ်ႈသုၼ်ႇလီၵၼ်ၶႃႈၼႆၶႃႈၼေႃႈ။ တေပဵၼ်တွၼ်ႈတႃႇဝၼ်းထီႉ 6 9 2022 ၼႃႇ လိုမ်းတႅမ်ႈပႃးဝၼ်းထီႉၼေႃႈ။ ဢေႃႈၶႃႈ တူဝ်ပွတ်းႁဝ်းၶႃႈ တေမီးၼင်ႇၼႆၼႆၶႃႈၼေႃႈ။ ပဵတ်ႉယူႇထုပ်ႉ တေမီးၸိုဝ်ႈဝႃႈ ၸၢႆးဢူႈၵူႈပၢႆးပၢႆး လႄႈ ယူႇထုပ်ႉယၢင်ႇၼိုင်ႈ တေမီးၸိုဝ်ႈဝႃႈ SKO တူၺ်းလီတီႈလီၼႆၶႃႈၼေႃႈ။ ပီႈၼွင်ႉၶဝ် ပႆႇလိုမ်းၶဝ်ႈပၼ်ႁႅင်း တိတ်းတၢမ်း သပ်ႉသၶရၢႆႉ ဝႆႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ႁႂ်ႈသုၼ်ႇလီၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။